မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေႇ ၽူႈပၼ်ႁႅင်း ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်း တင်းမူတ်းတင်းသဵင်ႈၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 3 လိူၼ်ထူၼ်ႈထီႉ 9 ပီ 2022 ၶႃႈဢေႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ လႆႈႁၢင်ႈႁႅၼ်းၶၢဝ်ႇငၢဝ်း တီႈတေမႃးပိုၼ်ၽၢဝ်ႇလၢတ်ႈၼႄပၼ် ပီႈပီႈၼွင်ႉၼွင်ႉ ၽူႈထွမ်ႇလၢႆးၵၢၼ်ႁဝ်းၼႆၶႃႈဢေႃႈ။ ဢေႃႈၶႃႈ ဢွၼ်တၢင်းပိူၼ်ႈသုတ်းသုတ်းၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉၶႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်း။ ၶၢဝ်ႇငၢဝ်းႁူဝ်ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းတီႈလီတူၵ်းၸႂ်တႄႉတႄႉၶႃႈၼႆႉ ပဵၼ်တီႈၼႂ်းၸႄႈတွၼ်ႈမႄႈႁွင်ႈသွၼ် ဝႃႈၼႆၶႃႈဢေႃႈ။ ၵႅမ်ၽူႈၵွၼ်းၸႄႈဝဵင်းပၢင်မၢၵ်ႇၽႃႈ ပွမ်တူဝ်သေလႄႈ တီႉၺွပ်းၵူၼ်းလွမ်ၶဝ်ႈမိူင်းလႄႈ ၵူၼ်းႁပ်ႉသူင်ႇ ဝႃႈၼႆၶႃႈ။ ၼႆႉၵေႃႈ ယူႇတီႈႁွင်ႈၵၢၼ်ၶၢဝ်ႇထႆး သိုဝ်ႇၶၢဝ်ႇၵဵင်းမႂ်ႇ တႅမ်ႈပိုၼ်ၽၢဝ်ႇၵႂႃႇဝႃႈ ၵႅမ်ၽူႈၵွၼ်းၸႄႈဝဵင်း ပလတ်ႉဢမ်းၽိူဝ်း ပၢင်မၢၵ်ႇၽႃႈ ၸႄႈတွၼ်ႈမႄႈႁွင်ႈသွၼ် ပွမ်တူဝ်ႁဵတ်းပဵၼ်ၵူၼ်းႁပ်ႉသူင်ႇ ၵူၼ်းလွမ်ၶဝ်ႈမိူင်းသေလႄႈၼႆ တီႉၺွပ်းၵူၼ်းလွမ်ၶဝ်ႈမိူင်း ၽိတ်းပၵ်းပိူင်မၢႆမီႈ 16 ၵေႃႉ ပႃးတင်းၵူၼ်းၼႄတၢင်းၼိုင်ႈၵေႃႉလႄႈ ၵူၼ်းႁပ်ႉသူင်ႇသွင်ၵေႃႉ ဝႃႈၸိူင်ႉၼႆ။ ၽူႈၵွၼ်းႁူင်းပလိၵ်ႈႁၢၼ် ပၢင်မၢၵ်ႇၽႃႈ ဢၼ်ပဵၼ်ၸဝ်ႈႁၢၼ်သူမ်ပတ်ႉ သႅင်သဝၢၼ် ၼႆၶႃႈၼေႃႈ လၢတ်ႈၵႂႃႇတီႈၽူႈသိုဝ်ႇၶၢဝ်ႇ မိူဝ်ႈဝၼ်းထီႉ 30 လိူၼ်ထူၼ်ႈ 8 ပီ 2022 ယၢမ်းႁူဝ်ၶမ်ႈၼၼ်ႉဝႃႈ သၢႆလပ်ႉၶႃႈၼေႃႈ သူင်ႇၶၢဝ်ႇမႃးဝႃႈ တေမီးၵူၼ်းလွမ်ၶဝ်ႈမိူင်းၼေႃႈ ၶဝ်ႈမႃးၼႂ်းပိုၼ်ႉတီႈ တေလုၵ်ႉတီႈသဵၼ်ႈတၢင်းပၢင်မၢၵ်ႇၽႃႈ မိူင်းပၢႆး မႄႈတႅင်သေလႄႈၼႆ တေၵႂႃႇတီႈဝဵင်းၵဵင်းမႂ်ႇၼႆသေလႄႈ လႆႈဝၢင်းၽႅၼ်ႁႂ်ႈၵႅမ်ၽူႈၵွၼ်းၸႄႈဝဵင်း ပွမ်တူဝ်ပဵၼ်ၵူၼ်းႁပ်ႉသူင်ႇ ပွမ်တူဝ်ပဵၼ်ႁႅင်းၵၢၼ်ယၢၼ်မိူင်း ၶဝ်ႈၵႂႃႇၶူၼ်ႉၶဝ်ႈယူႇၼႂ်းၵႄႈၶဝ်သေ တီႉၺွပ်းဢဝ် ႁဵတ်းၸိူင်ႉၼႆဢေႃႈ။ ၵႅမ်ၽူႈၵွၼ်းၸႄႈဝဵင်း ပွမ်တူဝ်ၶဝ်ႈၵႂႃႇယူႇၼႂ်းၵႄႈၶဝ် တီႈၼႂ်းထိူၼ်ႇႁိမ်းဝၢၼ်ႈသၢင်းၼၢမ် ဢိူင်ႇၼႃးပူႇပွမ်ႉ ပၢင်မၢၵ်ႇၽႃႈ ဢွၼ်တၢင်းသေ ဢွၵ်ႇမႃးၸွမ်းၵၼ်။ မိူဝ်ႈမႃးထိုင်တီႈလွႆလုၵ်ႈၼိုင်ႈၶႃႈၼေႃႈ ၶဝ်လၢမ် တေလႆႈဝႃႈ မိူဝ်ႈမႃးထိုင်တီႈလွႆလုၵ်ႈၶဝ်လၢမ် ၸင်ႇပွင်ႇၶၢဝ်ႇပလိၵ်ႈႁၢၼ်သေ မႃးတီႉၺွပ်းၵူၼ်းလွမ်ၶဝ်ႈမိူင်း 16 ၵေႃႉၶႃႈ။ ၸိူဝ်းၶဝ်ၼႆႉ လုၵ်ႉတီႈၸႄႈဝဵင်းပၢင်လူင်မႃးသေ လႆႈပၼ်ၵႃႈၼၢႆးၼႃႈၵူၼ်းၵၢင်ၼိုင်ႈၵေႃႉလႂ် 20,000 ထိုင် 25,000 ၼႆဢေႃႈ။ ၸဝ်ႈၼႃႈတီႈၶဝ်ၼႆႉ ၶိုၼ်းတႆႇငိူၼ်ႈလမ်းၸွမ်း ၽူႈၵဵဝ်ႇၶွင်ႈၶဝ်ထႅင်ႈ ၶူၼ်ႉတူၺ်းသွၵ်ႈတူၺ်းတီႈၼႂ်းၾူၼ်း ဢၼ်ၶဝ်လၢတ်ႈတေႃႇၵၼ် ၼတ်ႉမၢႆၵၼ်ၼၼ်ႉသေလႄႈၼႆ ႁဵတ်းၵႅင်ႈပွမ်တူဝ်ပဵၼ်ႁႅင်းၵၢၼ်မႃးၸူးၶဝ် မႃးတီႉၺွပ်းလႆႈၵူၼ်းၼႄတၢင်း ဢၼ်ပႂ်ႉဝႆႉတီႈဝၢၼ်ႈမႄႈမူ ဢိူင်ႇသူပ်းပွင်ႇ ၸိုဝ်ႈႁွင်ႉဝႃႈ ၸၢႆးထုၼ်း ဢႃႇယုလႆႈ 50 ပီ ယိပ်းဝႂ်ၽိုၼ်ႉထီႉသုင်ၼႆၶႃႈ။ မၼ်းၸၢႆးလၢတ်ႈဝႃႈ လႆႈၸွမ်းသူင်ႇပၼ်ၼႂ်းပိုၼ်ႉတီႈၸမ်ၸမ်ၵူၺ်းၼေႃႈ။ ၵူၺ်းၵႃႈ ၵႃႈသူင်ႇတႄႉၵေႃႈ ၼိုင်ႈၵေႃႉလႆႈ 500 ဝၢတ်ႇၼႆၶႃႈ။ တေလႆႈဝႃႈ လႆႈၸွမ်းသူင်ႇပၼ်ၼႂ်းပိုၼ်ႉတီႈၸမ်ၸမ် လႆႈၵႃႈမၼ်းၼႆႉ ၼိုင်ႈၵေႃႉလႆႈ 500 ဝၢတ်ႇ ႁဵတ်းၼႆဢေႃႈ။ လုၵ်ႉတီႈၾူၼ်းၸၢႆးထုၼ်းသေ ၶိုၼ်းလၢမ်းထႅင်ႈၽူႈၵဵဝ်ႇၶွင်ႈ ထိုင်မႃးၵၢင်ၶိုၼ်းၶႃႈၼေႃႈ တဵင်ႈၶိုၼ်းပၢႆၼႆႉ မႃးပႂ်ႉတီႉၺွပ်းဢဝ်ၵူၼ်းႁေႃႈၵႃးသွင်ၵေႃႉ ၸိုဝ်ႈႁွင်ႉဝႃႈ ၼၢႆးဝိၶျႆး ဢႃႇယုလႆႈ 42 ပီ လႄႈ ၼၢႆးသၢမ် ဢႃႇယု 44 ပီ ပဵၼ်ၵူၼ်းထႆး လႄႈတင်း လူတ်ႉၵႃးၶဝ် ဢၼ်ဢၢင်ႈတေမႃးတၢင်ႇၵူၼ်းလွမ်ၶဝ်ႈမိူင်း တီႈႁိမ်းလၢၼ်ႇၽႃမွၼ် ပၢင်မၢၵ်ႇၽႃႈ။ ၸိူဝ်းၶဝ်ၵေႃႈလၢတ်ႈဝႃႈ လႆႈၵိၼ်ၸၢင်ႈသူင်ႇပဵၼ်ပွၵ်ႈဢွၼ်တၢင်းၵူၺ်း ဢဝ်ပဵၼ်ပွတ်းပဵၼ်တွၼ်ႈၵူၺ်းၼႆၶႃႈၼေႃႈ။ ၵႃႈတေႃႉသူင်ႇၵူၼ်းၼိုင်ႈၵေႃႉၼႆႉ လႆႈ 500 ဝၢတ်ႇၵူၺ်းၼႆၶႃႈ။ ဢၼ်ပဵၼ်ၽူႈသင်ႇၵၢၼ်တင်းသဵင်ႈတႄႉၵေႃႈ ပဵၼ်ၼၢင်းထူၺ်း ၼၢင်းထူၺ်း ဢၼ်ဝႃႈၼၼ်ႉၼႆၶႃႈ။ ၵွပ်ႈပိူဝ်ႈၼႆလႄႈ ၸဝ်ႈၼႃႈတီႈၶဝ်ၼႆႉ တေသိုပ်ႇလမ်းၸွမ်း ၸၢမ်းႁူဝ်ၼႃႈပွႆးၸၢၼ်းၼၢႆးၼႃႈ ဢၼ်တေႃႉသူင်ႇၵူၼ်းသေလႄႈ တေဢဝ်တၢင်းၽိတ်းၵႂႃႇ ဝႃႈၼႆၶႃႈဢေႃႈ။ ဢေႃႈၶႃႈၼေႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ ၽဝၸၢတ်ႈပၢၼ်ၵူၼ်းမိူင်းတႆးၼေႃႈ သမ်ႉပေႃးဢမ်ႇၸၢင်ႈဝႃႈႁိုဝ်ၶႃႈ။ လွင်ႈတၢင်းတုၵ်ႉၶၼႆႉ လုၵ်ႉတီႈဝဵင်းပၢင်လူင်ၵႂႃႇၼႆၶႃႈ ဝႃႈၼႆၼႃႇ။ တႃႇတေၵႂႃႇၵေႃႈ ဢမ်ႇငၢႆႈငၢႆႈၶႃႈၼေႃႈ လႆႈပၼ်ၵႃႈၼၢႆးၼႃႈၵူၼ်းၵၢင် ဢၢၼ်ႇႁူဝ်မိုၼ်ႇမၼ်း ႁဵတ်းၼႆၶႃႈ။ ယဝ်ႉၵေႃႈ သမ်ႉထုၵ်ႇၺႃးတီႉၺွပ်း ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းၼႆႉၵေႃႈ ႁွင်ႈၵၢၼ်ၶၢဝ်ႇထႆးၵေႃႈ ဢွၵ်ႇဝႆႉ ပေႃးယဝ်ႉၵေႃႈ သိုဝ်ႇၶၢဝ်ႇတႆးၼႆႉတႄႉၵေႃႈ ယူႇလႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင်တႆးၼႆႉၶႃႈဢေႃႈ။ လုၵ်ႉတီႈၼႆႈႁႅဝ်လႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်း။ ဢၼ်ၼႆႉတႄႉၵေႃႈ ပဵၼ်တီႈတၢင်းၵေးသီးၼႆႉၶႃႈဢေႃႈ။ ၵူၼ်းသိုၵ်းမၢၼ်ႈ ဢဝ်ၽႃႉၽၼ်းၶေႃး ၵူၼ်းဝၢၼ်ႈတီႈၵေးသီးၼႆႉၶႃႈ။ ဢေႃႈၶႃႈ တီႈၸႄႈဝဵင်းၵေးသီးၶႃႈၼေႃႈ မိူင်းတႆးပွတ်းၸၢၼ်းၼၼ်ႉၼႆ ၵူၼ်းသိုၵ်းၾၢႆႇတပ်ႉသိုၵ်းမၢၼ်ႈၶဝ်သၢမ်ၵေႃႉၶႃႈ ဢဝ်ၽႃႉၽၼ်းသႂ်ႇ ၵူၼ်းဝၢၼ်ႈ ဝၢၼ်ႈၼွင်ယူမ်း ဢိူင်ႇမိူင်းၼိမ် ၸႄႈဝဵင်းၵေးသီး တိူဝ်ႉမၢတ်ႇၸဵပ်းႁၢဝ်ႈႁႅင်းသေ လႆႈၶဝ်ႈယူတ်းယႃတူဝ် လႆႈၶဝ်ႈယူတ်းယႃယူႇဝႆႉတီႈ ႁူင်းယႃလူင်ၵေးသီးၼႆဢေႃႈ။ လွင်ႈတၢင်းမၼ်းတႄႉၸိုင် ပူၼ်ႉမႃးမိူဝ်ႈဝၼ်းထီႉ 31 လိူၼ်ထူၼ်ႈ 8 ပီ 2022 ၼၼ်ႉ တပ်ႉသိုၵ်းမၢၼ်ႈဢဝ်ၵွင်ႈယိုဝ်းသႂ်ႇဝူဝ်း ဢၼ်မႃးၵိၼ်ယိူဝ်ႈတီႈႁိမ်းတပ်ႉမၢၼ်ႈ ၶလယ 131 ၵွပ်ႈၼၼ်လႄႈ လုင်းသူၺ်ႇထုၼ်း လုင်းသူၺ်ႇပုၼ်းၶႃႈၼေႃႈ ဢႃႇယုလႆႈ 47 ပီၶႃႈ ဢၼ်ပဵၼ်ၸဝ်ႈၶွင်ဝူဝ်းၼၼ်ႉ မႃးႁၢမ်ႈသီးၶဝ်။ ယၢမ်းၼၼ်ႉၼႆ ၵူၼ်းသိုၵ်းမၢၼ်ႈၶဝ်သၢမ်ၵေႃႉၶႃႈၼေႃႈ ဢွၵ်ႇမႃးၼႂ်းတပ်ႉသေ မႃးပေႃႉထုပ်ႉမၼ်းၸၢႆး ပေႃးယဝ်ႉၵူၺ်းပႆႇဢမ်ႇၵႃးၶႃႈၼေႃႈ ဢဝ်ၽႃႉၼႆႉၽၼ်းပၼ်ၶေႃးမၼ်းၸၢႆး ႁဵတ်းၸိူင်ႉၼႆၶႃႈဢေႃႈ။ ၵူၼ်းၵေးသီးၵေႃႉၼိုင်ႈလၢတ်ႈဝႃႈ ဝူဝ်းၵေႃႈဢမ်ႇလႆႈၶဝ်ႈၵႂႃႇတီႈၼႂ်းတပ်ႉၶဝ်ၼၼ်ႉၶႃႈၼႃႇၼေႃႈ၊ ဝူဝ်းၵေႃႈဢမ်ႇလႆႈၶဝ်ႈၵႂႃႇတီႈၼႂ်းတပ်ႉၶဝ်ၼႆၶႃႈၼေႃႈ။ လုင်းသူၺ်ႇပုၼ်းၵေႃႈ ၵႆႉမႃးပွႆႇဝူဝ်းၼႂ်းသူၼ်ၼႆႉတႃႇသေႇၼၼ်ႉၼႃႇ သမ်ႉဝႃႈဢဝ်ၵွင်ႈယိုဝ်းသႂ်ႇဝူဝ်းဝႃႈ ႁဵတ်းၸိူင်ႉၼႆ။ လုင်းသူၺ်ႇပုၼ်းၵေႃႈ ၵႂႃႇလၢတ်ႈၶဝ်လီလီယူႇၶႃႈၼေႃႈ။ ၵူၼ်းသိုၵ်းသၢမ်ၵေႃႉ ဢွၵ်ႇမႃးပေႃႉႁႅမ်မၼ်း ပေႃးယဝ်ႉၵေႃႈ ဢဝ်ၽႃႉၼႆႉပႅမ်ႇလုင်းသူၺ်ႇပုၼ်းၼႆႉၶႃႈၼႃႇ ၽၼ်းသႂ်ႇလုင်းသူၺ်ႇပုၼ်းၼႆႉၶႃႈဢေႃႈ။ ဢေႃႈၶႃႈ ၽၼ်းတီႈၶေႃးႁဵတ်းၼႆၶႃႈ ဢွၵ်ႇမႃးပေႃႉႁႅမ်ႁဵတ်းၸိူင်ႉၼႆၶႃႈၼေႃႈ။ ပေႃးယဝ်ႉၵေႃႈ ၼၼ်ႉၼႃႇ ဢဝ်ၽၼ်းသႂ်ႇထိုင်တီႈပေႃးလႆႈမၢတ်ႇၸဵပ်းလႆႈယဵပ်ႉၼႆႉ ပဵၼ် 40 ၶဵမ်ၼႆၶႃႈ။ ဝၢႆးသေပဵၼ်ၵႂႃႇၸိူင်ႉၼၼ်ယဝ်ႉၼႆ ၽူႈမီးပုၼ်ႈၽွၼ်းတပ်ႉသိုၵ်းၶဝ် မႃးလၢတ်ႈတီႈၵူၼ်းႁိူၼ်းလုင်းသူၺ်ႇပုၼ်းၶဝ်ဝႃႈ လႆႈၺွပ်းဝႆႉလုၵ်ႈသိုၵ်းသၢမ်ၵေႃႉၼၼ်ႉသေလႄႈ တေပၼ်တူတ်ႈတၢမ်ႇတၢင်းၽိတ်းၵႂႃႇဝႃႈၼႆသေတႃႉ ၸွင်ႇၶဝ်ႁဵတ်းၸွမ်းတႄႉဢမ်ႇတႄႉၼႆတႄႉၵေႃႈ ဢမ်ႇလႆႈႁူႉၸွမ်းၼႆၶႃႈ။ ၸႄႈဝဵင်းၵေးသီးၼၼ်ႉၶႃႈၼေႃႈ တေလႆႈဝႃႈၼၼ်ႉၼေႃႈၶႃႈ ၼႆတႄႉၵေႃႈ လွင်ႈတၢင်းမၼ်းၼႆႉ ပဵၼ်ဝႆႉတီႈၼႂ်းၸႄႈဝဵင်းၵေးသီး ဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၶႃႈ ၶေႃႈမုၼ်းၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇငဝ်းႁၢင်ႈသဵင်တႆး ဢွၵ်ႇဝႆႉၼႆၶႃႈၼေႃႈ။ ၽဝၸၢတ်ႈပၢၼ် လွင်ႈႁူမ်ႇလူမ်ႈၵူၼ်းမိူင်းၵေႃႈ မၼ်းမီးၼၼ်ႉၼေႃႈၶႃႈ။ ပေႃးပဵၼ်ဢီႈသင်မႃးၼႆၵေႃႈ တႅၼ်းတီႈတေဢုပ်ႇၵၼ်ၶႃႈၼေႃႈ ၵေႃႈၸႂ်ႉလွင်ႈႁၢဝ်ႈႁႅင်းတေႃႇၵၼ်ႁႂ်ႈၼႆၼေႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင် ဢမ်ႇၼၼ်ၵေႃႈ မူၼ်ႉမႄးၼႂ်းတွၼ်ႈလၢႆးၵၢၼ်ပွႆႇသဵင်ႁဝ်းၼႆၶႃႈၼေႃႈ ၵေႃႈတွင်ႈတၵ်ႉပၼ်တၢင်းႁၼ်ထိုင် ပၼ်တၢင်းၶႆႈၸႂ်မႃးလႆႈယူႇၶႃႈ။ ယိၼ်းၸူမ်းၵူႈၵေႃႉၶႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉႁဝ်းၶႃႈ ယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉ ဝႃႈၼင်ႇၼႆၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ယွၼ်းသူးပၼ်ႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈၼေႃႈ။ မႂ်ႇသုင်ၶႃႈ။